ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႇပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈဢၼ်ပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႇပိူင်ႇၽွင်းငမ်းၸီႉသင်ႇလႆႈၼၼ်ႉ ၸင်ႇဝႃႈ ဢၼ်မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉၼႆႉ တီႈဢၼ်လူမ်းထူၺ်ႈၸႂ်ၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် မၼ်းႁဵတ်းၵၢၼ်မၼ်းသေႇသေႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်းၼႆႉ ဢၼ်ၼႆႉၵူၺ်းၵေႃႈ ႁဝ်းယင်းဢုပ်ႇပိူင်ႇလႆႈ ဢၼ်မၼ်းႁၼ်ငၢႆႈလႄႈ ဢဝ်ဝူၼ်ႉငၢႆႈၼႃႇၼၼ်ႉၼႆႉ ၶဝ်ႈၵူၺ်းလႄႈ ယႃႇပေဢွၵ်ႇ ဢွၵ်ႇၵူၺ်းလႄႈ ယႃႇပေၶဝ်ႈ ပွင်းၵူၺ်းလႄႈ ယႃႇပေဝႅပ်ႈ ဝႅပ်ႈၵူၺ်းလႄႈ ယႃႇပေပွင်းလႄႈၼႆႉ ဢမ်ႇလႆႈ။ ပေႃးဝႃႈၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ဢၼ်ႁဝ်းဝူၼ်ႉထတ်းတူၺ်းတီႈလူမ်းထူၺ်ႈၸႂ်ၼႆႉ ၶိုဝ်းဝူၼ်ႉၸိူင်ႉၼႆ၊ ၶိုဝ်းဝူၼ်ႉဝႃႈ ဢမ်ႇဢုပ်ႇပိူင်ႇလႆႈ မၼ်းပဵၼ်ႁင်းမၼ်းၵႂႃႇ တိုၼ်းၸီႉသင်ႇဢုပ်ႇပိူင်ႇလႆႈဢိတ်းၼၼ်ႉၼႃႇ။ ၵွပ်ႈၼၼ်ၼႃႇ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆႉ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းၼႆႉ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆႉ ၵွပ်ႈပိူဝ်ႈမၼ်းဢုပ်ႇပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၸင်ႇတေႁွင်ႉမၼ်းပဵၼ်ဢၼတ်ႉတ။ သင်ႇၶႃႇရတင်းမူတ်းတင်းသဵင်ႈ ၼႂ်းသၸ်ႉၸရႃႇတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းၼႆႉ။ ၸင်ႇဝႃႈတူဝ်ႁဝ်းၼႆႉ သမ်ႉၶႅၼ်းၼႃႇယဝ်ႉဢႃႈ။ မၼ်းၵိုမ်း မၼ်းမီးလွင်ႈတၢင်းလႅၵ်ႈလၢႆႈ ၵိူင်းၵႂႃႇၸူးတၢင်းၶဝ်ႈ ၵိူင်းၵႂႃႇၸူးတၢင်းပဵၼ် ၵိူင်းၵႂႃႇၸူးတၢင်းတၢႆၼႆႉ။ ၼႆႉ မၼ်းမွၵ်ႇၼႄ လွင်ႈတၢင်းတီႈဢၼ်ဝႃႈ မၼ်းမီးသၽႃႇဝလႅၵ်ႈလၢႆႈၶၢႆႉၵႂႃႇၸူး ဢၼ်လွင်ႈတၢင်းၵဝ်ႇသဝ်းမွင် လွင်ႈတၢင်းၵူၼ်ႇတၢင်းပင်းၼႆႉ မိူၼ်ၼင်ႇ ႁဝ်းႁဵတ်းႁိူၼ်းဝႆႉ ပီယၢဝ်းၶၢဝ်းႁိုင်ယၢဝ်းၼႆၵေႃႈ လွၼ်ႉမၼ်းၼၼ်ႉ မူတ်ႉပူၵ်ႇမူင်ႈမႅင်းသႆႉၵိၼ်ယူႇ တင်းဝၼ်းတင်းဝၼ်းၼႃႇ၊ မၼ်းတေၵူၼ်ႇတေလူႉတေပင်း တေၵွႆမိူဝ်ႈလႂ်ၵၼ်ၼၼ်ႉၼႃႇ။ တၢင်းၼႂ်းတႄႉ မၼ်းလီသေဢိတ်းဢႃႈ၊ တၢင်းၼွၵ်ႈၼႆႉ ဢၢပ်ႇယင်းတိုၵ်ႉဝႃႈ ၵႂႃႇလႆႈမႃးလႆႈယူႇ၊ ၵူၺ်းၵႃႈ တၢင်းၼႂ်းၼႆႉ မၼ်းတိုၼ်းၵိၼ်ယူႇတင်းဝၼ်း ၵိၼ်ယူႇတင်းၶိုၼ်း ၵိၼ်ယူႇတင်းဝူင်ႈ ၵိၼ်ယူႇတင်းလိူၼ်။ မၼ်းတေၵွႆမိူဝ်ႈလႂ် တေပင်းမိူဝ်ႈလႂ် တေၶၢတ်ႇမိူဝ်ႈလႂ် တေပုတ်းမိူဝ်ႈလႂ် ၵႃႈၼၼ်ႉၵူၺ်း။ ၼၼ်ႉလႄႈ သင်ႇၶႃႇရၼႆႉ မၼ်းၵိုမ်းၼႆႉ မၼ်းမီးလွင်ႈတၢင်း တီႈဢၼ်လႅၵ်ႈလၢႆႈၶၢႆႉၵႂႃႇ။ ယွၼ်ႉပိူဝ်ႈသင်ပဵၼ်ငဝ်ႈဢၵျွင်းမၼ်းလႄႈ ႁဵတ်းႁႂ်ႈသင်ႇၶႃႇရၼႆႉ မၼ်းၵိုမ်းၼႆႉ ယွၼ်ႉဝႃႈ ဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်းၼၼ်ႉၼႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉၼႆႉ ယွၼ်ႉဝႃႈမီးဢဝိၸ်ႉၸႃႇ ၸင်ႇလႆႈမီးသင်ႇၶႃႇရၼႆႉ။ သင်ႇၶႃႇရၼႆႉ ငဝ်ႈမၼ်းတႄႉတႄႉ လုၵ်ႉတီႈဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်း ၸင်ႇလႆႈမႃးသင်ႇၶႃႇရ။ သင်ႇၶႃႇရဢၼ်မီးလွင်ႈတၢင်းသၽႃႇဝလႅၵ်ႈလၢႆႈၶၢႆႉ သင်ႇၶႃႇရတီႈဢၼ်ၸႂ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉၼႃႇ။ ယွၼ်ႉဝႃႈမီးသင်ႇၶႃႇရၼႆႉ ၸင်ႇလႆႈမီးဝိၺ်ႇၺၢၼ်ႇ၊ ယွၼ်ႉဝႃႈမီးဝိၺ်ႇၺၢၼ်ႇ ၸင်ႇလႆႈမီးၼၢမ်ႇယုၵ်ႈ၊ ယွၼ်ႉဝႃႈမီးၼၢမ်ႇယုၵ်ႈ ၸင်ႇလႆႈမီးသလႃႇယတၼ၊ ယွၼ်ႉဝႃႈမီးသလႃႇယတၼၼႆႉ ၸင်ႇလႆႈမီးၽတ်ႉသ၊ ယွၼ်ႉဝႃႈမီးၽတ်ႉသ ၸင်ႇလႆႈမီးဝေႇတၼႃႇ။ ၼႆႉ လွင်ႈဢဝိၸ်ႉၸႃႇၼႆႉ ဢွၼ်ႁူဝ်၊ လွင်ႈထမ်းမီးဢမ်ႇႁၼ် ထမ်းၸႂ်ႈသမ်ႉဢမ်ႇႁူႉၼႆႉ ပိုင်ႈဢိင်လိူဝ်သေတီႈဝေႇတၼႃႇ လႄႈ တၼ်ႇႁႃႇၼၼ်ႉၼႃႇ။ ဢၼ်ၼႆႉသမ်ႉပဵၼ် ၼႂ်းလွင်ႈပၸ်ႉၸုပၼ်ႇ ပၸ်ႉၸုပၼ်ႇဝေႇတၼႃႇၼႆႉ သမ်ႉၶိုၼ်းတေသိုပ်ႇပဵၼ်တၼ်ႇႁႃႇ တႃႇတေႁဵတ်းၽဝမႂ်ႇထႅင်ႈ။ ယွၼ်ႉဝႃႈမီးဝေႇတၼႃႇ ၸင်ႇတေမီးတၼ်ႇႁႃႇ။ ဝေႇတၼႃႇၼႆႉ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႈဢၼ်လီ ၵဝ်ၸိူၵ်ႈၼႃႇ။ သဵင်ဢမ်ႇလီၼႆႉဢမ်ႇၸိူၵ်ႈ ႁၢင်ႈဢမ်ႇလီၼႆႉဢမ်ႇၸိူၵ်ႈ ဢၼ်မဵၼ်ၼၼ်ႉဢမ်ႇၸိူၵ်ႈ ဢၼ်လီၵိၼ်ၼၼ်ႉဢမ်ႇၸိူၵ်ႈ ဢၼ်လီၼုင်ႈၼၼ်ႉဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ လီထွမ်ႇၵေႃႈလူႇလူႇ ဢမ်ႇလီထွမ်ႇၵေႃႈလူႇလူႇ ႁၢင်ႈလီၵေႃႈလူႇ ႁၢင်ႈၸႃႉၵေႃႈလူႇလူႇ မဵၼ်ၵေႃႈလူႇလူႇ ႁွမ်ၵေႃႈလူႇလူႇ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ လီၼုင်ႈၵေႃႈလူႇလူႇ ဢမ်ႇလီၼုင်ႈၵေႃႈလူႇလူႇ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ၼႆႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ ၵမ်ႈၼမ်ၼႆႉ တႃႇမၼ်းတေသိုပ်ႇပဵၼ်တၼ်ႇႁႃႇထႅင်ႈၼၼ်ႉ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေသုၶ ဢၼ်မၼ်းယၢမ်ႈထွမ်ႇ ယၢမ်ႈႁၼ် ယၢမ်ႈၼူမ် ယၢမ်ႈၵိၼ် ဢၼ်မၼ်းယၢမ်ႈၼုင်ႈ ယၢမ်ႈၸိူၵ်ႈယူႇၼၼ်ႉ မၼ်းၸင်ႇလႆႈၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ထႅင်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉသမ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉသမ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉသမ်ႉၶႂ်ႈၵိၼ်ထႅင်ႈ ၼုင်ႈယဝ်ႉထီးယဝ်ႉသမ်ႉၶႂ်ႈၼုင်ႈၶႂ်ႈထီးထႅင်ႈ ၸိူၵ်ႈယဝ်ႉၵေႃႈသမ်ႉၸိူၵ်ႈထႅင်ႈ ႁူၼၼ်ႉၸၢင်ႈထွမ်ႇဢၼ်ၽိတ်း တႃၼၼ်ႉၸၢင်ႈတူၺ်းဢၼ်ၽိတ်း ႁူးလင်ၼၼ်ႉၸၢင်ႈၼူမ်ဢၼ်ၽိတ်း သူပ်းၼၼ်ႉၸၢင်ႈ လိၼ်ႉၼၼ်ႉၸၢင်ႈၵိၼ်ဢၼ်ၽိတ်း တူဝ်ၼၼ်ႉၸၢင်ႈထီးၸၢင်ႈၼုင်ႈဢၼ်ၽိတ်း ၸႂ်ၼၼ်ႉၸၢင်ႈၸိူၵ်ႈဢၼ်ၽိတ်း ထွမ်ႇယဝ်ႉၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ ႁၼ်ယဝ်ႉဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ ၼူမ်ယဝ်ႉဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ ၵိၼ်ယဝ်ႉဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ ၼုင်ႈယဝ်ႉထီးယဝ်ႉဢမ်ႇဢိမ်ႇဢမ်ႇဝိူဝ်ႇဢမ်ႇၸၢၼ်ႈ ၸိူၵ်ႈယဝ်ႉၵေႃႈဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ လွင်ႈတၢင်းဢၼ်ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈၼၼ်ႉ မၼ်းမိူၼ်ႁိုဝ် ပိူင်တႅၵ်ႈမၼ်း မၼ်းမိူၼ်ၼမ်ႉပၢင်ႇလၢႆႇဝႃႈ။ ၾူၼ်တူၵ်းမႃးယူႇ 3 လိူၼ် 3 ပီ ၼမ်ႉပၢင်ႇလၢႆႇဢၼ်ဝႃႈလူၼ်ႉၽင်ႇၼႆႉ ဢမ်ႇမီးဝႃႈ။ ဢမ်ႇမီးမိူဝ်ႈတိုၵ်ႉ ဢမ်ႇမီးမိူဝ်ႈယဝ်ႉ ဢမ်ႇမီးမိူဝ်ႈသုတ်းဝႃႈ။ ပေႃးယဝ်ႉႁႃႉၼႆၼႆႉ မၼ်းဢမ်ႇမီးဝႃႈ။ မိူၼ်ၼၼ်ဝႃႈ မၼ်းဢမ်ႇမီးဢၼ်တႅၵ်ႈၼိူင်းလႆႈဝႃႈ တၼ်ႇႁႃႇၼၼ်ႉ။ ယွၼ်ႉဝႃႈမီးတၼ်ႇႁႃႇ ၸင်ႇတေမီးဢုပႃႇတၢၼ်ႇ။ မိူဝ်ႈမၼ်းတိုၵ်ႉၶႂ်ႈလႆႈၶႂ်ႈပဵၼ် ၶႂ်ႈထွမ်ႇၶႂ်ႈႁၼ် ၶႂ်ႈၼူမ်ၶႂ်ႈၵိၼ်ယူႇၼၼ်ႉ ၸႂ်ၸပ်းဢဝ်ၼႃႇ။ ၶႂ်ႈယိၼ်းသဵင်ဢၼ်လႂ် ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၶႂ်ႈႁၼ်ႁၢင်ႈဢၼ်လႂ် ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၶႂ်ႈၼူမ်ဢၼ်လႂ် ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၶႂ်ႈၵိၼ်ဢၼ်လႂ်ၵေႃႈ ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၶႂ်ႈၼုင်ႈၶႂ်ႈထီးဢၼ်လႂ်ၵေႃႈ ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၸိူၵ်ႈဢၼ်လႂ်ၵေႃႈ ၸႂ်ၸပ်းဢၼ်ၼၼ်ႉဢဝ်ၼႃႇ။ ၼႆႉႁွင်ႉဝႃႈ ဢုပႃႇတၢၼ်ႇ ၸႂ်ၸပ်းၸွႆး။ ပေႃးဝႃႈၸႂ်ၸပ်းၸွႆးယဝ်ႉၼႆ ၵႃႇမ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ ၵိူတ်ႇဢဝ်ၵႂႃႇၼႆ။ ပေႃးၸႂ်ၸပ်းလွင်ႈလီ ၵုသူဝ်ႇၵၢမ်ႇၵိူတ်ႇ၊ ပေႃးၸႂ်ၸပ်းလွင်ႈဢမ်ႇလီ ဢၵုသူဝ်ႇၵၢမ်ႇၵိူတ်ႇ။ ႁွင်ႉဝႃႈ ၵုသူဝ်ႇၵၢမ်ႇၼႆႉပဵၼ်သင်၊ ပဵၼ်ၵၢမ်ႇ ပဵၼ်ၵၢမ်ႇၽိူၵ်ႇ။ ဢၵုသူဝ်ႇၵၢမ်ႇၼႆႉပဵၼ်သင်၊ ပဵၼ်ၵၢမ်ႇလမ်။ ၵမ်းၼႆႉ ၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉ ႁွင်ႉဝႃႈၵၢမ်ႇသႂ်။ ၵၢမ်ႇသႂ်ၼႆႉပဵၼ်သင်လႃႇ။ ဢၼ်ႁဝ်းယၢမ်ႈလႆႈသမထ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ။ ပထမၸၢၼ်ႇၼႆႉ မၼ်းတေလပ်းထိင်းသိမ်းပႅတ်ႈၼီႇဝရၼ။ ပေႃးဝႃႈမၼ်းၼၼ်ႉၼႆ မၼ်းတေဢဝ်ဢႃႇယုင်ႇ ၵမ်ၼူတ်းဝႆႉတီႈလႂ်တီႈၼိုင်ႈ ဝၢင်းဝႆႉတီႈလႂ်တီႈၼိုင်ႈ မိူၼ်ၼင်ႇပဵၼ်ဢုပဵၵ်ႉၶႃႇၼင်ႇၵဝ်ႇၼၼ်ႉ။ ႁဝ်းဝႃႈသမထၼၼ်ႉ ဝေႇလႃႇမၼ်းၵေႇၼႃႇ ၵူၼ်းတႃႇတေလႆႈထူပ်းလႆႈၺႃးသမထၼႆႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉ တေမီးၼိုင်ႈၵေႃႉ 1 လၢၼ်ႉၵေႃႉၵွၼ်ႇၼႃႇ။ လိူဝ်သေၼၼ်ႉၼႆႉ ဢမ်ႇပေႃးၶႂ်ႈမီး။ မိူဝ်ႈမၼ်းၸမ်တေတၢႆမႃးၼႆႉ ၵုသူဝ်ႇလႆႈႁဵတ်းသင်ဝႆႉ ပေႃးလိုမ်းမူတ်းယဝ်ႉၼႃႇ။ လိူဝ်သေဢၵုသူဝ်ႇၵူၺ်း။ တူၺ်းလူး မိူၼ်ႁဝ်းမႃးၼင်ႈတြႃးၼႃႇ မၢင်ၽွင်ႈမၢင်ပွၵ်ႈ ပေႃးႁဝ်းဢမ်ႇတတ်းၼႆၼႆႉ ပေႃးဢႅဝ်ၸဵပ်းမႃးလႄႈသင် ၶႃၸဵပ်းမႃးလႄႈသင် ၸိူင်ႉၼႆ ႁဝ်းပေႃးၵႂႃႇၽုၵ်ႇသေလႄႈဝႃႈ ၵဝ်လႆႈႁဵတ်းဝူတ်ႈဝႆႉၼႆ ၵဝ်မီးဝူတ်ႈဢႃႈ ၵဝ်လႆႈႁႅမ်ၵႆႇႁႃႉ ၵဝ်လႆႈႁႅမ်မူဢႃႈ ၵဝ်လႆႈႁႅမ်ဝူဝ်းႁႅမ်ၵႂၢႆးဢႃႈ ၸိူင်ႉၼႆ ၵႂႃႇၶုၵ်းၸႂ်လႆႈဢႃႈၼႃႇ ဢၵုသူဝ်ႇၼၼ်ႉ။ ၼႆႉၼႃႇ ပေႃးမၼ်းပဵၼ်မႃး လွင်ႈတၢင်းၵုသူဝ်ႇလႆႈႁဵတ်းဝႆႉၼႆႉ ႁဵတ်းၸိူင်ႉၵေႃႈ ဢမ်ႇၶုၵ်းၸႂ်လႆႈဝႃႈ ၵႂႃႇၶုၵ်းၸႂ်လႆႈ ဢၵုသူဝ်ႇလီလီၵႂႃႇ ၼႆႉႁွင်ႉဝႃႈ ၵွပ်ႈပိူဝ်ႈဢုပႃႇတၢၼ်ႇၼႆႉ ၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ဢတုၵ်ႉၶမသုၶၵၢမ်ႇ ၸိူင်ႉၼႆ ၵေႃႈမၼ်းယင်းတိုၵ်ႉပိုင်ႈဢိင်ၵၢမ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၵိူတ်ႇဢုပႃႇတၢၼ်ႇၼႆႉ မၼ်းၸင်ႇလႆႈမီးၵၢမ်ႇၵိူတ်ႇမႃးၼႆဝႃႈ။ ဢၼ်ၼႆႉ ပေႃးမိူဝ်ႈၸမ်တေတၢႆမႃး ၶုၵ်းၸႂ်လႆႈ ငိုၼ်းၶမ်းတီႈလႆႈၽင်ဝႆႉၼၼ်ႉ ပေႃးတေလၢတ်ႈၼႄလုၵ်ႈလၢၼ် ၸမ်ႉၵူဝ်ပိူၼ်ႈၵႂႃႇဢဝ် ၸၢင်ႈႁဵတ်းၸိူင်ႉႁိုဝ်။ မၢင်ၵေႃႉၶႂ်ႈလၢတ်ႈယူႇ ၵူၺ်းၵႃႈလၢတ်ႈဢမ်ႇဢွၵ်ႇဢဝ်ဢႃႈ။ ၸႂ်တိတ်းဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉ ပေႃးမၼ်းၼမ်ႁႅင်းပူၼ်ႉတီႈၼႃႇ သမ်ႉၵႂႃႇပဵၼ်ၽဵတ်ႇ ၵႂႃႇပႂ်ႉငိုၼ်းပႂ်ႉၶမ်းၶိုၼ်းဝႃႈ။ ပေႃးမၼ်းၼမ်ၼႆ သမ်ႉၵႂႃႇပဵၼ်သင် ၵႂႃႇပဵၼ်ငူးပႂ်ႉဝႃႈ ပဵၼ်ငူးႁႃႉ ပဵၼ်ငူးလိူမ်ႁႃႉ ၸိူင်ႉၼႆ။ ပေႃးတၢႆယဝ်ႉ ၵႂႃႇပဵၼ်ၸိူင်ႉၼၼ်ဝႃႈ။ ၵမ်းၼႆႉ ၸႂ်တိတ်းလုၵ်ႈၼႃႇ ပေႃးၵဝ်တၢႆၼႆ ၵဝ်ဢမ်ႇၵႂႃႇတၢင်းလႂ်ဢႃႈ ၵဝ်ၶိုၼ်းတေမႃးၵိူတ်ႇတီႈသူၵူၺ်းၼႆ။ လုၵ်ႈႁဝ်းသမ်ႉ ပႆႇမီးၽူဝ်တိူဝ်ႉ ပႆႇမီးမေးတိူဝ်ႉ ၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉလူး တေမီးလုၵ်ႈၼိုင်ႈၵေႃႉၼႆႉ ယင်းၶႂ်ႈယၢပ်ႇ ပေႃးဢမ်ႇပႆႇပေႉတူဝ် ပေႃးဢမ်ႇပႆႇမီးၵၢၼ်မီးငၢၼ်း ဢမ်ႇပႆႇၶႂ်ႈမီးၼႃႇ ဢမ်ႇၸၢင်ႈၶဝ်ႈတီႈလႂ်ၵမ်းၼႆႉ ဢၢၼ်းတႄႉဢၢၼ်းဝႃႈ တေၶိုၼ်းမႃးၵိူတ်ႇတီႈလုၵ်ႈ ယူႇယူႇၸႂ်ၶၢတ်ႇၵႂႃႇၼႆႉ သမ်ႉလဵင်ႉမႃလဵင်ႉမႅဝ်းဝႆႉ ၵႂႃႇလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈဝႃႈ။ ပေႃးဢမ်ႇၸႂ်ႈ သမ်ႉၵႂႃႇပဵၼ်ၸွၵ်းႁိူၼ်းႁႃႉ ပဵၼ်ၸွၵ်းၵႄႉႁႃႉ ပဵၼ်ၼူႁႃႉ ၸိူင်ႉၼႆဝႃႈ။ ၸိူင်ႉၼႆၵေႃႈ ၸၢင်ႈပဵၼ်ဝႃႈ။ ၵွပ်ႈပိူဝ်ႈဝႃႈ ၸႂ်ဢၼ်ၼိုင်ႈၼႆႉ မၼ်းတေၶၢတ်ႇယဝ်ႉဢႃႈ။ ပေႃးဝႃႈမၼ်းၶၢတ်ႇၵေႃႈ ၸႂ်ပတိသၼ်ႇထေႇၼႆႉၵေႃႈ ၵိူတ်ႇၵမ်းလဵဝ် ႁွင်ႉဝႃႈပဵၼ်သၼ်ႇတတိၼႆႉ။ ဢၼ်ၼိုင်ႈၶၢတ်ႇယဝ်ႉၵေႃႈ ဢၼ်ၼိုင်ႈၵေႃႈၵိူတ်ႇဢႃႈ။ ၵွပ်ႈပိူဝ်ႈတၢႆလူၺ်ႈလွင်ႈမေႃးႁ ဢမ်ႇႁူႉဝႃႈ ဢဝ်ဢၼ်လႂ်ပဵၼ်တီႈပိုင်ႈဢဝ်ၼႃႇ။ ၵုမ်ႇၵႃႈၸႂ်တိတ်းႁိူၼ်း ၵုမ်ႇၵႃႈၸႂ်တိတ်းလုၵ်ႈ ၵုမ်ႇၵႃႈၸႂ်တိတ်းလၢၼ်ယူႇၼႆႉ ထၢင်ႇဝႃႈတေၵႂႃႇၵိူတ်ႇၶိုၼ်းတီႈလၢၼ် ၵိူတ်ႇၶိုၼ်းတီႈလုၵ်ႈႁဝ်းၼႆႉ လုၵ်ႈႁဝ်းယင်းပႆႇတႄႇၼႃႈႁိူၼ်းတိူဝ်ႉၼႆလႄႈ သမ်ႉတေၸၢင်ႈႁဵတ်းႁိုဝ်လႃႇ။ ၶွင်ဢၼ်ၼိုင်ႈမၼ်းပေႃးလူဝ်ႇၵိူတ်ႇယဝ်ႉၼႃႇ မိူၼ်ၾူၼ်တူၵ်းၼိူဝ်ၵၢင်ႁၢဝ်ၼႃႇ တေႁႂ်ႈမၼ်းၵိုတ်းယူႇၼိူဝ်ၵၢင်ႁၢဝ်ၵေႃႈ မၼ်းဢမ်ႇၸႂ်ႈပဵၼ်ၽိင်ႈထုင်းမၼ်းၼႃႇ။ ဢၼ်ၼိုင်ႈတူၵ်းလူင်းမႃးၵေႃႈ ႁူႉဝႃႈမၼ်းတေယွတ်ႇတူၵ်းလူင်းလိၼ်ၼၼ်ႉၼႃႇ။ မၼ်းၶႂ်ႈပဵၼ်သင် မၼ်းတေပဵၼ်ဢႃႈ ၵမ်းၼၼ်ႉ။ မၢင်ၽဝ်ႇမၢင်ပွၵ်ႈ သမ်ႉပဵၼ်ၵမ်ႇမၼိမိတ်ႈၵိူတ်ႇဝႃႈ။ ပေႃးမိူဝ်ႈလႂ်လႄႈ ၵႂႃႇႁၼ်ၵွၼ်ႈလိူတ်ႈၵၼ်ဝႃႈ ၸင်ႇတေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼၼ်ႉ။ မၼ်းငၢႆႈငၢႆႈဝႃႈ ပေႃးႁၼ်ၵူၼ်းသူႈသီႈသုၵ်ႉသၵ်ႉ ၵူၼ်းဢူၼ် ၵူၼ်းမေႃး ၵူၼ်းမႄး မိူၼ်ၼင်ႇၵူၼ်းၶဝ်ႈၵၢတ်ႇၼၼ်ႉၼႆ ပေႃးတၢႆမႃး ၵႂႃႇပဵၼ်သင်ဢႃႈ ၵႂႃႇပဵၼ်မႃဝႃႈ။ ပေႃးႁၼ်ၼမ်ႉ ႁၼ်ဝႃႈပဵၼ်ပႃဝႃႈ၊ ႁၼ်ပႃႇႁၼ်ထိူၼ်ႇၵေႃႈ ပဵၼ်သတ်းတူဝ်ထိူၼ်ႇဝႃႈ။ မၼ်းဝႆးတၢၼ်ႇၼၼ်ႉဝႃႈ။ ၸႂ်ဢၼ်ၼိုင်ႈ တၢႆယဝ်ႉၵေႃႈ ၸႂ်ဢၼ်ၼိုင်ႈၵိူတ်ႇၵမ်းလဵဝ်ဝႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈ ဢုပႃႇတၢၼ်ႇ။ ယွၼ်ႉဝႃႈ ဢုပႃႇတၢၼ်ႇ ၸႂ်တိတ်းဢၼ်လႂ်ၵေႃႈ ၸၢင်ႈၵႂႃႇပဵၼ်ဢၼ်ၼၼ်ႉ။ ၵမ်ႇမၽဝ ၸင်ႇဝႃႈ ဢမ်ႇၸႂ်ႈဝႃႈ ၸႂ်တိတ်းၵူၼ်းလႄႈ ၵႂႃႇပဵၼ်ၵူၼ်း ဢမ်ႇၸႂ်ႈၼႃႇ။ မၼ်းပဵၼ်လႆႈငၢႆႈငၢႆႈဝႃႈ။ မၢင်ၽဝ်ႇမၢင်ပွၵ်ႈ ၸႂ်တိတ်းၼႃးၼႆႉ ၼႃးပႆႇယဝ်ႉတိူဝ်ႉၼႆႉ ၸၢင်ႈၵႂႃႇပဵၼ်သင်ဝႃႈ ပေႃးၸႂ်တိတ်းၼႃး ႁဵတ်းၵႂႃႇႁဵတ်းမႃး ၵႂႃႇပဵၼ်ၼူၵ်ႉယၢင်းႁႃႉ ၵႂႃႇပဵၼ်ၼူၵ်ႉပဵတ်းႁႃႉ ၵႂႃႇပဵၼ်ႁွႆပဵၼ်ပႃႁႃႉ ၼႆၵေႃႈၸၢင်ႈမီးဝႃႈ။ ၸႂ်တိတ်းႁႆႈတိတ်းသူၼ်ၸိူဝ်းၼႆႉ ၵႂႃႇပဵၼ်ၵိူၵ်ႇလိူၼ်ႁႃႉ ၸႂ်တိတ်းဝူဝ်းတိတ်းၵႂၢႆးၼႆႉ သမ်ႉၵႂႃႇပဵၼ်မႅင်းၸူၸီႁႃႉ ၼႆၵေႃႈမီးဝႃႈ။ ၸႂ်တိတ်းၵၢႆးၼႆႉ မၼ်းတေပဵၼ်ၵၢႆးၼႆႉ ဢမ်ႇၸႂ်ႈဝႃႈ။ ယႃႇပေဝႃႈ တႃႇတေပဵၼ်ၵူၼ်း တေပဵၼ်ၵၢႆးပဵၼ်ဝူဝ်းၵေႃႈ ယင်းယၢပ်ႇဢႃႈ။ ဢၼ်လႂ်မၼ်းယူႇႁိမ်းႁွမ်းၸိူဝ်းၼၼ်ႉၵေႃႈ မၼ်းတေလၼ်ႇၶဝ်ႈၵမ်းလဵဝ်ဢႃႈ။ ၸင်ႇဝႃႈ ၸႂ်ဢၼ်ၼိုင်ႈတၢႆယဝ်ႉၵေႃႈ ၸႂ်ဢၼ်ၼိုင်ႈၼႆႉၵိူတ်ႇ။ ၸင်ႇဝႃႈ တႃႇတေၶိုၼ်းၵိူတ်ႇပဵၼ်ဝူဝ်းပဵၼ်ၵၢႆးၼႆႉၵေႃႈ မၼ်းၶဝ်ၵေႃႈမီးလႆႈပွၵ်ႈတူဝ်ၵူၺ်းၼႃႇ ဝူဝ်းၵၢႆးၼၼ်ႉၵေႃႈ။ ယင်းၵၢမ်ႇလီယူႇၼၼ်ႉ ပေႃးၵႂႃႇပဵၼ်ဝူဝ်းပဵၼ်ၵၢႆးၼႆႉ။ ၼႆႉၵေႃႈ ပိူင်ပိုင်ႈဢိင်လိူဝ်သေ ၸႂ်ဢုပတၢၼ်ႇ ၸႂ်ၸပ်းၸွႆးယဝ်ႉလႄႈ ၵၢမ်ႇမႆႈၵိူတ်ႇ။ ပေႃးၵၢမ်ႇၵိူတ်ႇယဝ်ႉၵေႃႈ ၸႂ်ပတိသၼ်ႇထေႇၵိူတ်ႇဢႃႈ။ ၵူၺ်းၵႃႈ မၼ်းၵေႃႈယင်းတိုၵ်ႉပိုင်ႈဢိင်ၵၢမ်ႇယူႇ။ မိူၼ်ၼင်ႇပိူၼ်ႈလႆႈသမထၸိူဝ်းၼႆႉ ဢဝ်ဝႆႉယုင်ႈၵႂႃႇဝႆႉတီႈလႂ်တီႈၼိုင်ႈ ၶုၵ်းၸႂ်လႆႈၽြႃးၼႆႉ ၶုၵ်းၸႂ်လႆႈတြႃးၼႆႉ ၶုၵ်းၸႂ်လႆႈသင်ႇၶႃႇၼႆႉ ၶုၵ်းၸႂ်လႆႈဢႃႇၼႃႇပႃႇၼသတိၼႆႉ ၸိူဝ်းၼႆႉ ပေႃးတၢႆၵေႃႈပဵၼ်သၢင်ဢႃႈ။ သတိတိုၼ်ႇႁူႉတူဝ်ဝႆႉသေႇသေႇ ၸိူဝ်းၼၼ်ႉ ဢၼ်ယၢမ်ႈႁဵတ်းယၢမ်ႈပဵၼ်မႃးၼၼ်ႉ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆၵေႃႈ ၵႂႃႇပဵၼ်သၢင် ရူႇပ ဢဝ်တင်ႈတႄႇ ပထမၸၼ်ႇ တုတိယၸၼ်ႇ ၸတုတ်ႉထၸၼ်ႇၵႂႃႇ ၸိူဝ်းၼႆႉ။ ၵေႃႈၼႆ ပေႃးလီတၢႆမႃးၼႆၼႆႉ ႁႂ်ႈၶုၵ်းၸႂ်လႆႈၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ ၼိုင်ႈပွၵ်ႈၼိုင်ႈၽဝၸၢတ်ႈလႂ်ၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ႁဝ်းႁဵတ်း ဢမ်ႇဝႆႉၼမ်ႉၼၵ်းၵေႃႈမီး၊ မၢင်ၽဝ်ႇမၢင်ပွၵ်ႈလႄႈ ႁဝ်းသမ်ႉဝႆႉၼမ်ႉၼၵ်းၵေႃႈမီး။ ႁဝ်းဝႃႈ မိူၼ်ၼင်ႇၶုၼ်ႁေႃၶမ်း မိူင်းသီႇႁူဝ်ႇလင်ႇၵႃႇၼၼ်ႉ ၼႆႉၵေႃႈ ယၢမ်ႈမီးပိုၼ်းမၼ်းဝႆႉဝႃႈ မၼ်းၼႆႉ လႆႈလူဢွၼ်ႁူဝ် ၵူၼ်းဝၢၼ်ႈၵူၼ်းမိူင်းဢၼ်လႄႈ လူသေတီႈၵွင်းမူး ဢၼ်တီႈမီးထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ဢွၼ်ထိုင်ဝၢၼ်ႈထိုင်မိူင်း သဵင်ႈငိုၼ်းၼမ်ဝႃႈၼမ်ဝႃႈ လူတႄႉလူၼႃႈ သမ်ႉပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈၵွၼ်ႇ။ ၵမ်းၼႆႉ ၸမ်မိူဝ်ႈမၼ်းတေတၢႆမႃး မိူဝ်ႈမၼ်းၶဝ်ႈၵႂႃႇထိူၼ်ႇ ၵႂႃႇၵၢင်ယူႇၼႂ်းထိူၼ်ႇၼႂ်းပႃႇၼၼ်ႉ မၼ်းၸင်ႇတေၵႂႃႇႁၼ် သတ်ႉတဝႃႇတူဝ်ၼိုင်ႈၼႆႉ မၼ်းယၢၵ်ႇၶဝ်ႈၼႆႉ ပေႃးယွမ်းၵႂႃႇမူတ်းမူတ်းဝႃႈ မၼ်းသမ်ႉတေႃႇတႄႉမီးႁေႃႇၶဝ်ႈဢၼ်ၼိုင်ႈလႄႈ မၼ်းၵေႃႈဢၢင်ႈတေၵိၼ်ဢႃႈ။ ၵူၺ်းၵႃႈ သတ်းၼၼ်ႉသမ်ႉ ၽၢၼ်းၼၼ်ႉသမ်ႉ ၽုတ်းဢွၵ်ႇမႃးလႄႈ မၼ်းၵေႃႈသမ်ႉဢဝ်ပၼ်မၼ်းၵိၼ်ပႅတ်ႈလႄႈဝႃႈ။ မၼ်း ၸႂ်မၼ်းၼႆႉ မၼ်းၸူမ်းယွၼ်ႉဢႃႈ မၼ်းလႆႈဢဝ်ၶဝ်ႈ မိူၼ်ၼင်ႇ ဢဝ်ၶဝ်ႈဢသၢၵ်ႈမၼ်းၼၼ်ႉၼႃႇ ဢဝ်ဢၢပ်ႈပၼ် တူဝ်သတ်ႉတဝႃႇၵိၼ်ၼႆလႄႈ ဢၼ်မၼ်းလႆႈႁဵတ်းၵုသူဝ်ႇၼႆႉၼႆႉ မၼ်းၵႂႃႇၶုၵ်းၸႂ်လႆႈဢၼ်ၼၼ်ႉဝႃႈ။ သင်ဝႃႈမၼ်းၵႂႃႇၶုၵ်းၸႂ်လႆႈ ဢၼ်မၼ်းလႆႈလူႇသေတီႈၵွင်းမူး ဢၼ်ထၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ မၼ်းတေၵႂႃႇၶိုၼ်ႈၵိူတ်ႇပဵၼ်ၶုၼ်ၽီၵမ်းလဵဝ်ဝႃႈၼၼ်။ မၼ်းသမ်ႉၶုၵ်းၸႂ်လႆႈဢၼ်ၼၼ်ႉဝႃႈ ၵႂႃႇၶုၵ်းၸႂ်လႆႈတီႈဢၼ်မၼ်းလႆႈလူႇၶဝ်ႈႁေႃႇလဵဝ်ၵူၺ်းၼႆ။ ထိုင်တီႈတၢႆမႃးသမ်ႉၵႂႃႇပဵၼ်ၽီတူၼ်ႈမႆႉ ၽီၽုမ်ႇမတေႇဝလႃႇၵူၺ်းဝႃႈ ယင်းတိုၵ်ႉဝႃႈပဵၼ်ၽီၸၼ်ႉတၢမ်ႇယူႇဝႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းလူႇတၢင်းတၢၼ်း လွင်ႈသင်ၼႆႉၵေႃႈ ပေႃးႁဝ်းမီးပီႇတိ မီးၸႂ်ဢူမ်ၸူမ်း လွင်ႈဢၼ်ႁဝ်းလႆႈလူႇလႆႈတၢၼ်းၵႂႃႇ ပေႃးဝႃႈၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၽွၼ်းလီမၼ်းၼႆႉ ၼမ်ၼႃႇဝႃႈ။ မၢင်ၵေႃႉလႆႈလူႇၶဝ်ႈၼိုင်ႈတၢၵ်ႇ ၸိူင်ႉၼႆၵေႃႈ ဢွၼ်ၵႂႃႇပဵၼ်ၼၢင်းၽီၼင်ႇၵဝ်ႇဢႃႈ။ ပဵၼ်ၵူၼ်းယိင်းၵေႃႈ ၵူၼ်းၸၢႆးၵေႃႈ ၵႂႃႇပဵၼ်ၶုၼ်ၽီဢွၼ်ႇၼင်ႇၵဝ်ႇဢႃႈ။ ဢၼ်မၼ်းလႆႈလူႇ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်ၼင်ႇၼႃးလီၼႃႇ။ ၼႃးလီပႅတ်ႇလွၵ်းဝႃႈ။ ၼႃးလီပႅတ်ႇလွၵ်းၼႆႉ ပဵၼ်ႁိုဝ်လႃႇ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇဝႃႈ။ ဢၼ်ႁဝ်းဝူၼ်ႉယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ၸဵပ်းၵေႃႈၸဵပ်း တုၵ်ႉၶၵေႃႈတုၵ်ႉၶ မၼ်းပဵၼ်ဢၼတ်ႉတၵူၺ်းၼႆ။ ဢၼ်ႁဝ်းယုမ်ႇယမ်ၸိူင်ႉၼၼ်ၼႆႉ ပဵၼ်ႁွင်ႉဝႃႈ သေႃးတႃႇပတ်ႉတိမၵ်ႉဝႃႈ။ မၼ်းတၵႃႇႁဝ်းၶဝ် ၸဝ်ႈႁဝ်းၶဝ် လႆႈမႃးၵျၢင်ႉၵမ်မိူဝ်ႈလဵဝ်ၼႆႉ ၸဵပ်းၵေႃႈႁူႉၸဵပ်းဢေႃႈ တုၵ်ႉၶၵေႃႈၶၢၼ်ၸႂ်တႄႉ ၵူၺ်းၵႃႈ မၼ်းပဵၼ်ဢၼတ်ႉတလူး မၼ်းဢမ်ႇၸႂ်ႈၵဝ်လူး။ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ လႆႈဝႃႈ ၶိုၼ်ႈၸိုဝ်ႈဝႃႈ ပဵၼ်ၼႃးလီၼိုင်ႈလွၵ်းဝႃႈ။ ပေႃးမိူဝ်ႈလႂ် လႆႈမၵ်ႉတြႃး ၽူဝ်ႇတြႃးၵႂႃႇယဝ်ႉၼႆ ပဵၼ်သေႃးတႃႇပၢၼ်ႇယဝ်ႉၼႆ ႁွင်ႉဝႃႈ ပဵၼ်ၼႃးလီသွင်လွၵ်းဝႃႈ။ ၵမ်းၼႆႉ ဢၼ်သေႃးတႃႇပၢၼ်ႇ သမ်ႉလီၵျၢင်ႉတိုဝ်းၵမ်တြႃး သိုပ်ႇၵႂႃႇတၢင်းၼႃႈထႅင်ႈၼၼ်ႉၼႆ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉဝႃႈ ပဵၼ်ၼႃးလီသၢမ်လွၵ်းဝႃႈၼၼ်။ ပေႃးဝႃႈလႆႈၵႂႃႇပဵၼ်သၵိတႃႇၵႃႇမႃးၼႆ သမ်ႉပဵၼ်ၼႃးလီယူႇသီႇလွၵ်းဝႃႈ။ ၵမ်းၼႆႉ သၵိတႃႇၵႃႇၼၼ်ႉ သမ်ႉၵျၢင်ႉတိုဝ်းၵမ်တြႃး တႃႇတေႁဵတ်းတြႃးၵႂႃႇတၢင်းၼႃႈထႅင်ႈ ဢၼ်ၼႆႉႁွင်ႉဝႃႈပဵၼ်ဢၼႃႇၵႃႇမိမၵ်ႉဝႃႈ ပဵၼ်ၼႃးလီႁႃႈလွၵ်းဝႃႈ။ ၵမ်းၼႆႉ ထိုင်တီႈႁွတ်ႈၸွတ်ႇထိုင်ၵႂႃႇတီႈ ၸၼ်ႉဢၼႃႇၵႃႇမႅဝ်းၼႆႉ ၼႆႉႁွင်ႉဝႃႈပဵၼ်ၼႃးလီယူႇႁူၵ်းလွၵ်းဝႃႈ။ ၸဝ်ႈၼႆႉ ဢၼႃႇၵၢမ်ႇသမ်ႉ ၸၢင်ႈတိုဝ်းၵမ်တြႃး တႃႇတေသိုပ်ႇၵႂႃႇတၢင်းၼႃႈထႅင်ႈၼၼ်ႉၼႆ ႁွင်ႉဝႃႈ ဢရထမၵ်ႉၼႆႉ။ ဢၼ်ၼႆႉပဵၼ်ၼႃးလီၸဵတ်းလွၵ်းဝႃႈ။ ၵေႃႈၼႆ ပေႃးလႆႈဢရထၽူဝ်ႇ ပဵၼ်ရႁၼ်းတႃႇၵႂႃႇယဝ်ႉၼႆ ဢၼ်ၼႆႉႁွင်ႉဝႃႈ ၼႃးလီပႅတ်ႇလွၵ်းဝႃႈ။ ဢၼ်ၼႆႉ ႁဝ်းၵေႃႈဝၢၼ်ႇၺႃးတီႈလႂ် ႁဵတ်းတီႈလႂ်ၼႆၵေႃႈ ၼိုင်ႈ ၸိူဝ်ႉၽၼ်းလီ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ ႁဝ်းႁႃလူၺ်ႈဝႃႈလူၺ်ႈႁႅင်းႁဝ်း ႁဝ်းဢမ်ႇၵႂႃႇပႅတ်ႉၵႂႃႇလႅၼ် ႁဝ်းဢမ်ႇၵႂႃႇၽိတ်း ၵႂႃႇၵႃႉလွင်ႈတၢင်းၽိတ်း ဢုပတေႇၵူတ်းမၢႆ ၼႆႉႁွင်ႉဝႃႈ ၸိူဝ်ႉၽၼ်းလီဝႃႈ။ ၵေႃႈၼႆ ပေႃးၸိူဝ်ႉၽၼ်းလီယဝ်ႉၼႆ ႁဝ်းတေလႆႈဝၢၼ်ႇၺႃးတီႈၼႃးလီဝႃႈ။ ၵေႃႈၼႆ ပေႃးၼႃးလီယဝ်ႉၼႆၵေႃႈ ၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီ။ ၽူၼ်ၵဝ်ႈပီၸိူဝ်းလႃႇ ႁဝ်းမီးၸေႇတၼႃႇႁင်းၵူၺ်းဝႃႈ ဢမ်ႇၸႂ်ႈဝႃႈမၵ်းၶတ်းၼႆလႄႈ ပိူၼ်ႈတဵၵ်းတဵင်ၼႆလႄႈ ပိူၼ်ႈတဵၵ်းတဵင်ဝၢင်းၶပ်ႉႁႂ်ႈႁဝ်းလူႇႁဝ်းတၢၼ်းၼႆ မၼ်းဢမ်ႇၸႂ်ႈၼၼ်ႉၼႃႇ။ မၢင်ပွၵ်ႈမၢင်ၽဝ်ႇ မၼ်းဢမ်ႇၸႂ်ႈလူး လူႇဢၼ်ၼႆႉလႄႈ တၢၼ်းၼႆႉလႄႈ မၼ်းၵိုင်ႇဢႃႈ မၼ်းၵိုင်ႇဢၼ်ၼႆႉၼႃႇၼႆႉ မိူၼ်ၼင်ႇပိူၼ်ႈဝၵ်းၶၢၼ်းဢဝ်လႄႈ ဢမ်ႇၸၢင်ႈႁဵတ်းႁိုဝ်ၵႃႈၵႃႈလႄႈ ဢၼ်ၼႃႇၵေႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ ယွၼ်ႉဝႃႈဢၼ်ၼႃႇၼႆႉ လူႇၵႂႃႇတၢၼ်းၵႂႃႇၼႆၵေႃႈမီးလူး မၢင်ပွၵ်ႈၼႆႉ မၼ်းမီးၸေႇတၼႃႇႁင်းၵူၺ်းၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ ၽူၼ်မၼ်းဢမ်ႇပေႃးလီဝႃႈ။ ၵူၺ်းၵႃႈ ႁဝ်းမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်ႁင်းၵူၺ်းလႄႈ မီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းႁင်းၵူၺ်းၼႆ ႁွင်ႉဝႃႈပဵၼ် ၽူၼ်ၵဝ်ႈပီၵေႃႈလီၼႆဝႃႈ။ ၽူၼ်ၵၢင်ပီၼႆ ႁူႉၼႃႇ မိူဝ်ႈတိုၵ်ႉႁဵတ်းတိုၵ်ႉသၢင်ႈတိုၵ်ႉၵေႃႇ ယူႇၼႂ်းငိုၼ်းၼႆႉ လူဝ်ႇဢွၵ်ႇၼမ်လူး၊ ဢၼ်ၼႆႉၵေႃႈလူဝ်ႇသိုဝ်ႉ ဢၼ်ၼႃႈၵေႃႈလူဝ်ႇသိုဝ်ႉ ဢၼ်ၼႆႉၵေႃႈဢမ်ႇမီး ဢၼ်ၼႃႈၵေႃႈဢမ်ႇမီးၼႆ မၼ်းလူဝ်ႇၸူၵ်းဢဝ်ၼႃႇ၊ မၼ်းဢမ်ႇႁူႉလူး မၼ်းတေသဵင်ႈၵႃႈႁိုဝ် မၼ်းဝႃႈလႆႈၼႃႇ။ ဢၼ်တေသဵင်ႈ 100,000 200,000 သမ်ႉသဵင်ႈၵႂႃႇ 300,000 400,000 ၸိူင်ႉၼႆၵေႃႈၸၢင်ႈမီး။ မိူဝ်ႈယင်းတိုၵ်ႉၸူၵ်းယူႇၸိူင်ႉၼၼ်ၼႆၵေႃႈ ၸႂ်ဢမ်ႇတူၵ်း။ ႁူမ်ၸူမ်းႁႂ်ႈလႄႈ မီးၸႂ်လူႇယဝ်ႉၼႆ ႁွင်ႉဝႃႈ ၽူၼ်ၵၢင်ပီၵေႃႈလီဝႃႈ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးထိုင်တီႈၸူၵ်းမႃးၼႆ ၶႂ်ႈၶၢင်းမႃးၵမ်းၼႆႉ ဢလူဝ်း ထၢင်ႇဝႃႈတေသဵင်ႈမွၵ်ႈၶႃႈၼႆႉၼႃႇ ႁဵတ်းၵွႆႁႂ်ႈမႃးသဵင်ႈၶႃႈၼႆႉလူးၼႆ ၸေႇတၼႃႇၵေႃႈၶႂ်ႈတူၵ်းမႃး ဢၼ်ၼၼ်ႉ ၽူၼ်ၵၢင်ပီ ဢမ်ႇပေႃးၶႂ်ႈၶႅမ်ႉဢႃႈ။ ပေႃးဢမ်ႇမီးၸေႇတၼႃႇတူၵ်းၸိူင်ႉၼၼ်ၼၼ်ႉၼႆၸိုင် ၽူၼ်ၵၢင်ပီၵေႃႈၶႅမ်ႉဢႃႈ။ တၢင်းၼႆႉ ၽူၼ်ပၢႆပီမႃးၼႆ ဝၢႆးသေၼၼ်ႉမႃး ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းလူဝ်ႇလႆႈမီးလွင်ႈတၢင်းယိူင်းဢၢၼ်း ယိူင်းၸူးထိုင် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ယိူင်းၸူးၸဝ်ႈသင်ႇၶႃႇရႁၢၼ်း တင်းသဵင်ႈတင်းၼမ်။ ၵွပ်ႈပိူဝ်ႈဝႃႈ ၵၢၼ်တႃႇတေႁဵတ်းသင်ၼိုင်ႈၸိူဝ်ႉၼိုင်ႈလွင်ႈ မၼ်းဢမ်ႇၸႂ်ႈဝႃႈ 10 ပီ 20 ပီလႄႈ မၼ်းတေယဝ်ႉၵႂႃႇ ဢမ်ႇၸႂ်ႈ၊ မၼ်းတေၸႂ်ႉၶၢဝ်းယၢမ်းႁိုင်။ ႁဝ်းၵေႃႈႁူႉဝႃႈ ဢသၢၵ်ႈႁဝ်းတေယူႇလႆႈမွၵ်ႈၵႃႈႁိုဝ်။ ၵူၼ်းဢၼ်တႃႇတေသိုပ်ႇပုတ်ႈ ၼႂ်းၵၢၼ်သႃႇသၼႃႇၵႂႃႇ ပိူၼ်ႈႁွင်ႉဝႃႈ ၼေႃႇတႅၼ်းၶိူဝ်းၼႆႉ မၼ်းၶိုၼ်းတေလုၵ်ႉၶိုၼ်ႈမႃးထႅင်ႈလူး။ ၸဝ်ႈၼိုင်ႈလႄႈၸဝ်ႈၼိုင်ႈ မၼ်းဢမ်ႇမိူၼ်ၵၼ်ၼႃႇ။ ပေႃးႁဝ်းယိူင်းၸူးထိုင် ၸဝ်ႈသင်ႇၶႃႇ ယိူင်းၸူးထိုင် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ယိူင်းၸူးထိုင် ပုၼ်ႈတႃႇ သႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇတၢင်းၼႃႈၼၼ်ႉၼႆႉ ၸဝ်ႈပႃးလႂ်မႃးၼႆၵေႃႈ မၼ်းတေၶိုၼ်းသိုပ်ႇသင်ႇၵႂႃႇသွၼ်ၵႂႃႇ ၶိုၼ်းတေသိုပ်ႇသင်ႇသွၼ်ဢဝ်ၵႂၢမ်းသွၼ်ၶွင်ပုတ်ႉထၵႂႃႇၼႆႉ။ ပေႃးႁဝ်းယိူင်းၸူးၸိူင်ႉၼၼ်တႄႉ ၸႂ်မၼ်းတူၵ်းဝႃႈ။ မၢင်ၽဝ်ႇမၢင်ပွၵ်ႈ ပေႃးႁဝ်းဢမ်ႇယိူင်းၸူးၸိူင်ႉၼၼ်ၼႆႉ ပေႃးႁဝ်းဢဝ်ပုၵ်ႉၵူဝ်ႇဝႃႈၼႆႉ သင်ဝႃႈမၼ်းထုၵ်ႇမႅၼ်ႈၵၼ်မႃးၼႆႉ မၼ်းၸႂ်လမ်မႃးၶႃႈၼႆႉ။ ပေႃးပဵၼ်ၸိူင်ႉၼၼ် ၸေႇတၼႃႇမၼ်းတူၵ်းပႅတ်ႈ ဢလူဝ်း ဢၼ်လႂ်ၵေႃႈ ၵဝ်လႆႈႁဵတ်း လႆႈတႄႇ လႆႈသၢင်ႈ ၵဝ်လႆႈလူႇဝႆႉ သမ်ႉမႃးပဵၼ်ၸိူင်ႉၼႆၼႆ မႃးၽိတ်းၵၼ်ဝႃႈ မႅၼ်ႈမေႃၵၼ်ဝႃႈ ႁဵတ်းၵႂႃႇႁဵတ်းမႃး ၸေႇတၼႃႇႁဝ်းတူၵ်းၵႂႃႇ ၵွပ်ႈပိူဝ်ႈႁဝ်းဢဝ်ပုၵ်ႉၵူဝ်ႇ ဢတ်ႉတႁိ ပိူၼ်ႈႁွင်ႉဝႃႈ ဢတ်ႉတထိပတႆးၼၼ်ႉၼႃႇ။ မၼ်းမီးယူႇ ဢတ်ႉတထိပတႆး ပၸႃးထိပတႆး ထမ်ႇမထိပတႆးၼႆႉ။ ပေႃးႁဝ်းဢဝ်ထမ်ႇမပဵၼ်ယႂ်ႇၼႆတႄႉၵေႃႈ မၼ်းမေႃပိူင်ႈဝႃႈ။ ပေႃးဢမ်ႇဢဝ်ထမ်ႇမပဵၼ်ယႂ်ႇၼႆ မေႃပိူင်ႈ။ မၢင်ၽဝ်ႇမၢင်ပွၵ်ႈ မၼ်းပဵၼ်ၸိူင်ႉၼၼ်ၼေႃႈ။ ယုၵ်ႉပဵၼ်သတိ ပဵၼ်သႃႇမီႇၼႆႉ ႁဵတ်းၵႂႃႇႁဵတ်းမႃး ထၢၵ်ႈၵေႃႈမီးၼႃႇ။ ဢမ်ႇၸႂ်ႈဝႃႈ ပဵၼ်ၸဝ်ႈသတိသႃႇမီႇၼႆႉ မေႃထၢၵ်ႈ ဢမ်ႇၸႂ်ႈလူး။ မၢင်ၵေႃႉပဵၼ်ထိုင်ၶူးဝႃးၵေႃႈ ထၢၵ်ႈၼင်ႇၵဝ်ႇ။ ပေႃးဝိပၢၵ်ႇမၼ်းမႃးၼႆၵေႃႈ ပေႃးပဵၼ်ၸိူင်ႉၼၼ်မႃး ၸေႇတၼႃႇႁဝ်းတေတူၵ်းဢဝ်ၼႃႇ။ ၵွပ်ႈပိူဝ်ႈႁဝ်းယုမ်ႇယမ်ပုၵ်ႉၵူဝ်ႇ ပူၼ်ႉတီႈပူၼ်ႉတၢင်းၼၼ်ႉလႄႈ ပေႃးပဵၼ်ၸိူင်ႉၼၼ်မႃးၼႆ ၸေႇတၼႃႇႁဝ်းမေႃတူၵ်း။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းၶႂ်ႈပဵၼ်သင်ၵေႃႈယဝ်ႉယႃႇ။ ၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတိၵေႃႈလီ လေႃးၵုတ်ႉတရသမ်ႇပတိၵေႃႈလီ မၼ်းတေတဵမ်ထူၼ်ႈဝႃႈ။ ၼႆႉႁဝ်းဝႃႈ လွင်ႈတၢင်းၸေႇတၼႃႇ လွင်ႈတၢင်းၸိုၼ်ႈပွတ်ႇၶၢဝ်သႂ် ပေႃးႁဝ်းမေႃဝႆႉဝၢင်းၸႂ်ၼႆၵေႃႈ မၼ်းပဵၼ်ၵုသူဝ်ႇ။ လူႇတၢၼ်ႇၸိူဝ်ႉၼႆႉ ႁဝ်းတေလႆႈတၢၼ်ႇတူၼ်ႈ၊ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် လူႇတၢၼ်ႇတူၼ်ႈ သမ်ႉတေလႆႈတၢၼ်ႇၸိူဝ်ႉၵူၺ်းၼၼ်ႉၼႃႇ။ ၼႆႉႁဝ်းဝႃႈ ပိူင်တႅၵ်ႈမၼ်း မိူၼ်ၼင်ႇၶုၼ်ႁေႃၶမ်း မိူင်းသီႇႁေႃႇလင်ႇၵႃႇၼႆႉ တီႈတႄႉၼႆႉ မၼ်းလေႃႇ ပေႃးဝႃႈမၼ်းၶုၵ်းၸႂ်လႆႈ ဢၼ်မၼ်းလႆႈလူႇလႆႈတၢၼ်း ထၢတ်ႈတေႃႇ ၽြႃးပဵၼ်ၸဝ်ႈႁဝ်းၼၼ်ႉ ၵွပ်ႈပိူဝ်ႈမၼ်းၵိုင်ႇထုၵ်ႇလူႇထုၵ်ႇတၢၼ်း ၵုသူဝ်ႇတၢင်းလီမၼ်း ဢၼ်ဝႃႈၼၼ်ႉ မၼ်းမျၢတ်ႈၼႃႇ၊ မၼ်းတေဢွၼ်ႁႂ်ႈၶွတ်ႇထိုင်မိူင်းၽီၵမ်းလဵဝ်ဢႃႈ၊ ပဵၼ်ၶုၼ်ၽီၵမ်းလဵဝ်ဢႃႈ၊ မၼ်းပဵၼ်လႆႈၼႃႇ၊ ၵွပ်ႈပိူဝ်ႈဝႃႈ မၼ်းၶုၵ်းၸႂ်လႆႈ ၵုသူဝ်ႇမၼ်းဝႆႉၼမ်ႉၼၵ်းၼၼ်ႉၼႃႇ။ မၼ်းပိူင်ႈၵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ၵုသူဝ်ႇၵၢမ်ႇ ဢၼ်ႁဝ်းၶုၵ်းၸႂ်လႆႈယူႇၼၼ်ႉ တၢမ်ႇၶၢဝ်ဢၼ်ဝႃႈၼၼ်ႉ မၼ်းပဵၼ်သၢင်ႈသၢင်ႈ မၼ်းမိူၼ်ၵၼ်ၼႆႉ။ မၢင်ၵေႃႉ ႁမ်ႉလႆႈလူႇတဵၼ်းၼႆႉ လႅမ်ႈသွင်လႅမ်ႈၸိူင်ႉၼႆၵူၺ်းဢႃႈ။ ၵွပ်ႈပိူဝ်ႈမၼ်းမိုတ်ႈၼႃႇလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းၼၼ်ႉ ပဵၼ်တိုၵ်ႉႁေႃးတြႃးယူႇလႄႈ မၼ်းသမ်ႉမိုတ်ႈၼႃႇဝႃႈ။ မၼ်းၵေႃႈသမ်ႉမီးတဵၼ်းၼႆႉ သွင်သၢမ်လႅမ်ႈၵႃႈ။ ဢဝ်တဵၼ်းမႃးတႆႇပူႇၸေႃႇ ၽြႃးပဵၼ်ၸဝ်ႈႁဝ်း တိုၵ်ႉႁေႃးတြႃး ပေႃးထိသတ်းတင်းၼမ်ၼႆႉၵေႃႈ တိုၵ်ႉထွမ်ႇတြႃးယူႇလႄႈ မၼ်းတိုၵ်ႉမိုတ်ႈယူႇ တေလႆႈဝႃႈ မိူၼ်ႁဝ်းမိူဝ်ႈလဵဝ်ၼႆႉယဝ်ႉ။ ၵူႈပွၵ်ႈၵေႃႈ ပိူၼ်ႈမီးၾႆးၾႃႉလူး။ ပေႃးပဵၼ်ၼၼ်မႃးတႆႇၵေႃႈ မၼ်းႁူမ်ၸူမ်းၼႃႇဝႃႈ ဢၼ်မၼ်းလႆႈလူႇၾႆးတဵၼ်းၼၼ်ႉ ၼႂ်းၸူဝ်ႈဢသၢၵ်ႈမၼ်းၼၼ်ႉ မၼ်းၸူမ်းတၢၼ်ႇမၼ်းလႆႈလူႇၾႆးတဵၼ်းဝႃႈ။ ၵေႃႈၼႆ ထိုင်တီႈမိူဝ်ႈမၼ်းတၢႆၵႂႃႇၼႆႉၵေႃႈ ပဵၼ်ၼၢင်းၽီယူႇၼႂ်းမိူင်းၽီဝႃႈ။ တီႈၽႃႇသၢတ်ႇတီႈမၼ်းယူႇၼႆႉ ပေႃးၶိုၼ်းပဵၼ်ၶမ်းၵႂႃႇမူတ်းဝႃႈ။ မၼ်းလီမူၼ်ႈလီပျေႃႇ သဵင်ၽဵင်းသဵင်သင် တီႈယူႇၼႂ်းမိူင်းၽီၶဝ်ၼၼ်ႉ။ ၵေႃႈၼႆ ထိုင်ၸဝ်ႈမွၵ်ႉၵလၢၼ်ႇၵႂႃႇႁၼ်တူၺ်းၼႆႉ မၼ်းလီတူၺ်းလီလူလႄႈ ၵႂႃႇထၢမ်ဝႃႈ ဢလူဝ်း ၼၢင်းၽီ မိူဝ်ႈပဵၼ်ၵူၼ်းၼႆႉ မိူဝ်ႈလႆႈလူႇသင်ဝႆႉဢႃႈ ၼႆဝႃႈ။ တီႈယူႇတၼ်းသဝ်း ပေႃးၶႅမ်ႉပေႃးတၢၼ်ႇၼႆႉ ၼႆဝႃႈ။ ၼႂ်းၵႄႈၼႆႉၼႆႉ ဢမ်ႇမီးၽႂ်ၶိုတ်းလူးၼႆ ၼႆဝႃႈ။ ဢလူဝ်း ၸဝ်ႈႁဝ်း ယႃႇပေထၢမ်ၶႃႈလူး ၶႃႈဢၢႆ ၼႆဝႃႈ။ ႁဵတ်းသင်လႃႇ ပေႃးဢမ်ႇမွၵ်ႇ ၽႂ်တေႁူႉလႃႇ ၼႆဝႃႈ။ မိူဝ်ႈသႃႇသၼႃႇၽြႃးပဵၼ်ၸဝ်ႈၵေႃးတမႁဝ်း မိူဝ်ႈလဵဝ်ၼႆႉ ၶႃႈၼၢင်းတႄႉၵေႃႈ ဢမ်ႇမီးသင်ၼႆ လႆႈလူႇတဵၼ်းၼႆႉ မွၵ်ႈသွင်သၢမ်လႅမ်ႈၼၼ်ႉလႄႈ ၵွပ်ႈပိူဝ်ႈႁူမ်ၸူမ်း ဢၼ်လႆႈလူႇတဵၼ်းၼႆႉလႄႈ ဢဝ်ၶႃႈၼၢင်းမႃးၵိူတ်ႇမိူင်းၽီ မိူၼ်ၼင်ႇၸဝ်ႈႁၼ်ၼႆႉ ၼႆဝႃႈ။ တၢၼ်ႇၼၼ်ႉဝႃႈ ၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ၼင်ႇႁိုဝ်လႄႈ ပိူၼ်ႈပေႃးတေႁူႉ ဢၼ်ဝႃႈၼၼ်ႉ သမ်ႉၶိုၼ်းမႃးထၢမ်ၽြႃးပဵၼ်ၸဝ်ႈၶိုၼ်းဝႃႈ ဢလူဝ်း ယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ လူႇတဵၼ်းဝႆႉၵေႃႈ ယင်းဢွၼ်ၵႂႃႇထိုင်ပဵၼ်ၼၢင်းၽီယဝ်ႉၵေႃႈ သမ်ႉမီး ဢၼ်တီႈယူႇတၼ်းသဝ်း မီးႁေႃမီးသင် ၶႅမ်ႉပေႃးတၢၼ်ႇၼၼ်ႉၼႆႉ ပဵၼ်လႆႈယူႇႁႃႉ ၼႆဝႃႈ။ မၼ်းၵေႃႈ ဢၵေႃႈ လိူဝ်သေမိူဝ်ႈၵႂႃႇႁၼ်မႃးၼၼ်ႉၼႃႇ လုၵ်ႈႁၵ်ႉၶဝ်ၼႆႉ မိူဝ်ႈတေမႃးထၢမ်ဢီႈသင်လႃႇ။ ၽြႃးပဵၼ်ၸဝ်ႈ သမ်ႉၶိုၼ်းတွပ်ႇၸိူင်ႉၼၼ်မႃးဝႃႈၼႃႇ။ ဢၼ်ၼႆႉၵေႃႈမီးဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ မၢင်ၵေႃႉၼႆႉသမ်ႉ မိူၼ်ၼင်ႇ ဢူၺ်းၵေႃႉၶွင်ၼၢင်းဝိသႃၶႃႇ ဢၼ်ႁၼ်မၼ်းလႆႈလူႇၸွမ်းဢုၽၢႆႇယုင်ႇၼၼ်ႉ မၼ်းၵေႃႈႁူမ်ၸူမ်းၼႃႇဝႃႈ ဢၼ်ႁၼ်တႆးၵေႃႉမၼ်းလူႇၼႆႉ ပေႃးမိူၼ်ၼင်ႇမၼ်းလႆႈလူႇဝႃႈ တွၼ်ႈၼင်ႇယင်းဢမ်ႇလႆႈလူႇလိူဝ်ၼႆႉ ႁူမ်ၸူမ်းၸွမ်းပိူၼ်ႈၵူၺ်း ၸင်ႇဝႃႈ မၼေႃးၵုသူဝ်ႇ ဢၼ်ဝႃႈၼၼ်ႉ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၸင်ႇဝႃႈ ၵုသူဝ်ႇၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်းၵူၺ်း၊ ႁဝ်းဢမ်ႇမီးငိုၼ်းမီးၶမ်းၵေႃႈ ႁဝ်းလူဝ်ႇမေႃႁူမ်ၸူမ်းၸွမ်းပိူၼ်ႈ။ ဢေႃႈ ပိူၼ်ႈလူႇလႆႈၵေႃႈ ႁဝ်းၵေႃႈႁူမ်ၸူမ်းဢႃႈ၊ ႁူမ်ၸူမ်းပေႃးဢမ်ႇသမ်ႉဢမ်ႇသဵင်ႈဢမ်ႇသုတ်းဢႃႈ။ ႁဝ်းဢမ်ႇမီးၵေႃႈ ႁဝ်းႁူမ်ၸူမ်းၸွမ်းၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဢႃႈ။ ဢမ်ႇၼၼ်ၵေႃႈ ႁဝ်းလႆႈမွၵ်ႇလႆႈလၢတ်ႈပိူၼ်ႈ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႃႇ၊ ဢၼ်ၼႆႉၵေႃႈ ပဵၼ်ၵုသူဝ်ႇၼႆႉ ပေႃးႁဝ်းမေႃဢဝ် ႁဝ်းလႆႈလွၵ်ႇ ႁဝ်းလႆႈဝႃႈလႆႈမွၵ်ႇပိူၼ်ႈၼေႃႈ၊ ပိူၼ်ႈသမ်ႉလႆႈမႃးတႄႉၵေႃႈ ပေႃးႁဝ်းႁူမ်ၸူမ်းၸွမ်းၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဢႃႈ။ လွင်ႈသင်သေၵေႃႈယဝ်ႉ ပေႃးမၼ်းပဵၼ်လွင်ႈတၢင်းလီၼႆႉ ဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ တႆးၵေႃႉၼၢင်းဝိသႃၶႃႇၼၼ်ႉ မၼ်းႁူမ်ၸူမ်း ပေႃးမိူၼ်ၼင်ႇမၼ်းလႆႈလူႇဢႃႈ။ ထိုင်တီႈမၼ်းတၢႆၵႂႃႇၼႆႉ တႄႉၵႂႃႇၸၢမ်ႇပူၺ်ႈ မိူင်းၽီ ပဵၼ်ၼၢင်းၽီလႄႈ မီးပရိဝၢၼ်း မီးလုၵ်ႈၼွင်ႉတပႄး ၼမ်ဝႃႈၼမ်၊ ႁၢင်ႈလီၵေႃႈ ႁၢင်ႈလီၼႃႇဝႃႈ။ ဢၼ်ၵူၼ်းလႆႈလူႇၼႆႉ တေတၢၼ်ႇႁိုဝ်ဢမ်ႇႁူႉ၊ ဢၼ်ၼႆႉ ယင်းပႆႇလႆႈလူႇတိူဝ်ႉ။ ဢၼ်ၼႆႉ ပေႃးႁဝ်းၶုၵ်းၸႂ်လႆႈ လွင်ႈတၢင်းလီ ဢၼ်လႂ်သေဢၼ်ၼႆႉ ႁဝ်းၵေႃႈသမ်ႉလူဝ်ႇထတ်းတူၺ်း လွင်ႈၵုသူဝ်ႇ ဢၼ်တီႈမၼ်းပဵၼ် ဢၼ်လွင်ႈထွတ်ႈလွင်ႈမျၢတ်ႈၼၼ်ႉ။ ၸင်ႇဝႃႈ ၽြႃးပဵၼ်ၸဝ်ႈ တိုၵ်းတိုၵ်းမၼ်းၼႆႉ ပေႃးဢမ်ႇပႆႇလႆႈၵုသူဝ်ႇမႂ်ႇၼၼ်ႉၼႆ ၵုသူဝ်ႇၵဝ်ႇ တီႈဢၼ်ႁဝ်းလႆႈယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ႁႂ်ႈပႂ်ႉပႃးၸွမ်းတူဝ်ႁဝ်းသေသေ။ တီႈၵႄႇသုတ်းမၼ်းၵေႃႈ မၼ်းတေဢမ်ႇဢွၼ်ႁဝ်းတူၵ်းဢပႄႇသီႇၽုမ်ႇမိ၊ မၼ်းတေဢွၼ်ႁဝ်းၶိုၼ်ႈမိူင်းၽီ ၵေႃႈယင်းမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈမႃးႁဵတ်းတၢင်းလီထႅင်ႈယူႇ ဢၼ်ဝႃႈၼၼ်ႉ။ တိုၵ်းတိုၵ်းမၼ်းၵေႃႈ ႁဝ်းဝႃႈ ၼႆႉ ၵုသူဝ်ႇၵၢမ်ႇ ဢၼ်ဝႃႈၼၼ်ႉ ပေႃးၶုၵ်းၸႂ်လႆႈၵေႃႈ ၸင်ႇဢွၼ်ႁွတ်ႈထိုင်မိူင်းၽီလႆႈဝႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဢုပႃႇတၢၼ်ႇၼႂ်းၵၢမ်ႇ။ ဢၼ်ၼႆႉ တႃႇမၼ်းတေသိုပ်ႇပဵၼ် ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဝေႇတၼႃႇၼၼ်ႉၼႃႇ၊ ၵွပ်ႈပိူဝ်ႈၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ ပိုင်ႈဢိင်လိူဝ်သေ သုၶ ဢုပဵၵ်ႉၶႃႇ သမ်ႉၵူဝ်တုၵ်ႉၶ ၸိူဝ်းၼႆႉ မၼ်းၵေႃႈလၼ်ႇပဵၼ် တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ၸႃႇတိ ၸရႃႇ မရၼ ႁဵတ်းၸိူင်ႉၼႆ ဢဝ်တိၵ်းတိၵ်းၼၼ်ႉၼႃႇ။ ပေႃးၶႂ်ႈတတ်းၵၢမ်ႇၼၼ်ႉလူး တေလႆႈႁဵတ်းႁိုဝ်ၼႆ တေလႆႈပိုင်ႈဢိင်လိူဝ်သေ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ယႃႇပေၵူဝ်ၼၼ်ႉၼႃႇ။ ပေႃးဢမ်ႇၵူဝ်ၵေႃႈ ၸႂ်တၼ်ႇႁႃႇၼႆႉ မၼ်းဢမ်ႇမီးယဝ်ႉဢႃႈ။ တီႈဢၼ်မၼ်းၵူဝ်ၼႆႉ မၼ်းတေလႆႈၵိူတ်ႇတၼ်ႇႁႃႇၼႃႇ။ ပိူင်လူင်မၼ်းၼႆႉ ႁဝ်းလူဝ်ႇတတ်းတၼ်ႇႁႃႇပႅတ်ႈ ၼႂ်းၵၢင်ၵႄႈဝေႇတၼႃႇလႄႈတၼ်ႇႁႃႇၼၼ်ႉ။ တႃႇတေတတ်းတၼ်ႇႁႃႇပႅတ်ႈၼၼ်ႉၼႆႉ ယႃႇပေၵူဝ်တုၵ်ႉၶ။ ၸင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ ႁဝ်းဝၢင်း ႁဝ်းယွမ်းႁပ်ႉၸဵပ်း ယွမ်းႁပ်ႉတုၵ်ႉၶၼႃႇ။ ဝၢင်းတုၵ်ႉၶပဵၼ်ဢၼတ်ႉတတိၵ်းတိၵ်း၊ ႁၼ်ယူႇ ႁူႉယူႇ ယွမ်းႁပ်ႉ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ ပေႃးႁဝ်းႁူမ်ၸူမ်းႁပ်ႉယူႇသေႇသေႇ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းလႆႈယူႇတိၵ်းတိၵ်းၼႆ မၼ်းတေတတ်းတၼ်ႇႁႃႇပႅတ်ႈ၊ မၼ်းတေဢမ်ႇပဵၼ်ၽဝၵႂႃႇတၢင်းၼႃႈ။ ၵၢမ်ႇမၼ်းဝႃႈၼၼ်ႉ မၼ်းတေယူႇၼိူဝ်ၵၢမ်ႇပႅတ်ႈယဝ်ႉ ၵမ်းၼႆႉ ဢမ်ႇမီးဢႃႈ။ ၵၢမ်ႇၶၢဝ်ၵေႃႈဢမ်ႇမီးဢႃႈ၊ ၵၢမ်ႇလမ်ၵေႃႈဢမ်ႇမီးဢႃႈ၊ ၵၢမ်ႇသႂ်ၵေႃႈဢမ်ႇမီးဢႃႈ။ မၼ်းယူႇၼိူဝ်ၵၢမ်ႇၼႆႉ ပဵၼ်သင်လႃႇ၊ ပဵၼ်လေႃးၵုတ်ႉတရႃႇဝႃႈ။ ပေႃးဢမ်ႇယူႇၼိူဝ်ၵၢမ်ႇၼႆႉ မၼ်းၸွမ်းၵၢမ်ႇမူတ်းလႄႈ တီႈဢၼ်ႁဝ်းၵႆႉလႄႇဝႃႈ ၵၢမ်ႇပိူၼ်ႈလီလူး၊ ၵၢမ်ႇႁဝ်းဢမ်ႇလီလူး၊ ၵၢမ်ႇပိူၼ်ႈႁၢႆႉၼႃႇၼေႃႈ၊ ၵၢမ်ႇႁဝ်းၼႆႉလီၼေႃႈ။ ၵွပ်ႈပိူဝ်ႈသင်လႃႇ ဢမ်ႇၸၢင်ႈႁဵတ်းႁိုဝ် ၵႃႈၵႃႈလႆႈၸွမ်းၵၢမ်ႇမူတ်းတိၵ်းတိၵ်းၼႃႇ။ ၵူၺ်းၵႃႈ လေႃးၵုတ်ႉတရႃႇၼႆႉ မၼ်းသမ်ႉတတ်းၵၢမ်ႇၼႃႇ။ ဢၼ်ၼႆႉၵေႃႈ ၵမ်ႈၼမ်တႄႉ ႁဝ်းဢမ်ႇႁူႉ ႁဝ်းၵေႃႈဝႃႈ ၵၢမ်ႇၵုသူဝ်ႇႁဝ်း မွၵ်ႈၶႃႈၼႆႉဢႃႈ။ မၢင်ပွၵ်ႈ ပေႃးၵၢမ်ႇလီမႃး ႁဝ်းတေလႆႈယူႇၵႂႃႇ၊ ၵၢမ်ႇလီမႃး ႁဝ်းတေပဵၼ်ယူႇၵႂႃႇ၊ ၵၢမ်ႇလီမႃး ႁဝ်းတေထိုင်ယူႇၵႂႃႇ၊ ၵၢမ်ႇလီမႃး ႁဝ်းတေၸေႃႇၵႂႃႇ။ ႁဵတ်းၵႂႃႇႁဵတ်းမႃးၵေႃႈ မၼ်းပူၼ်ႉတီႈၵၢမ်ႇ။ ၵူၺ်းၵႃႈ သမ်ႉမီးၽႂ်လၢႆၵေႃႉ ဢၼ်တေၶုၵ်းၸႂ်လႆႈဝႃႈ ၼင်ႇႁိုဝ်တေပူၼ်ႉၵၢမ်ႇဢေႃႈ၊ မိူဝ်ႈလႂ်ၵေႃႈဝႃႈၵၢမ်ႇယူႇ၊ မႃးပဵၼ်ယူႇမိူဝ်ႈလဵဝ်ၵေႃႈ သမ်ႉဝႃႈၵၢမ်ႇယူႇ၊ တၢင်းၼႃႈၼႆႉ သမ်ႉမႃးမုင်ႈမွင်းၵၢမ်ႇယူႇ။ ဢၼ်ယူႇၼိူဝ်ၵၢမ်ႇၼႆႉ ဢမ်ႇမီးႁႃႉ၊ ဢၼ်တတ်းၵၢမ်ႇၼႆႉ ၼႆႉ ပေႃးမီးၶေႃႈထၢမ်ၸိူင်ႉၼၼ်ၼႆၸိုင် တႃႇတေတတ်းၵၢမ်ႇလႆႈၼႆႉ ပဵၼ်သင်ဢႃႈ၊ ပဵၼ်လေႃးၵုတ်ႉတရႃႇ။ တႃႇတေဢမ်ႇတတ်းၵၢမ်ႇလႆႈၼၼ်ႉ ပဵၼ်သင်၊ ပဵၼ်လေႃးၵီႇ။ မၼ်းပၼ်ႇၵႂႃႇၸွမ်းၵၢမ်ႇတိၵ်းတိၵ်းဢႃႈ။ ၵၢမ်ႇၵေႃႈပဵၼ်ၵၢမ်ႇ ၵမ်ႇမုတမတတိလေႃးၵေႃးၼႆႉၼႃႇ၊ မီးၵၢမ်ႇဝႆႉတီႈပဵၼ်ၸိူဝ်ႉပဵၼ်ၽၼ်း မၼ်းပူၼ်ႉၵၢမ်ႇလႆႈၼႃႇ။ ၵူၺ်းၵႃႈ တႃႇတေပူၼ်ႉၵၢမ်ႇလႆႈၼၼ်ႉၼႆႉၵေႃႈ ပဵၼ်လေႃးၵုတ်ႉတရႃႇ။ တုၵ်ႉၶမၼ်းမႃးၵႃႈႁိုဝ်ၵေႃႈယဝ်ႉ၊ သုၶမၼ်းမႃးၵႃႈႁိုဝ်ၵေႃႈယဝ်ႉ၊ ၼႂ်းဝေႇတၼႃႇသၢမ်ပိူင်သၢမ်ဢၼ်ၼၼ်ႉ တိုၼ်းဢမ်ႇတိတ်းဢမ်ႇၸွမ်း ဢမ်ႇလႆလွင်ႈၸွမ်းမၼ်း၊ တိုၼ်းသၢၼ်ၶတ်းမၼ်းဝႆႉယူႇသေႇသေႇ။ ၵူၺ်းၵႃႈ ဢဝ်တြႃးသၢၼ်ၶတ်းၵႃႈႁဝ်းဝႃႈ ဢမ်ႇၸႂ်ႈဝႃႈ သၢၼ်ၶတ်းလွၵ်းလွၵ်းလၢႆလၢႆ။ မဵဝ်းဢၼ်ပိူၼ်ႈၶၢမ်ႇယၢပ်ႇ ႁဝ်းလူဝ်ႇၶၢမ်ႇလႆႈ။ ၵူၼ်းၼႂ်းလေႃးၵၼႆႉ မၼ်းဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးလူး လွင်ႈတၢင်းတုၵ်ႉၶၼႆႉ။ တုၵ်ႉၶသင်ၵေႃႈယဝ်ႉဢႃႈ မၼ်းတိုၼ်းဢမ်ႇၶႂ်ႈထူပ်းၶႂ်ႈၺႃး။ သုၶၼႆႉ ႁူႉဝႃႈ မၼ်းၶႂ်ႈလႅၼ်ႈႁၢဝ်တိၵ်းတိၵ်း မိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၾႆးၼၼ်ႉၼႃႇ ဝိၼ်ၶဝ်ႈတိၵ်းတိၵ်း။ ၼႆႉမၼ်းပဵၼ်ၽိင်ႈထုင်းမၼ်းလူး။ ပေႃးလေႃးၵုတ်ႉတရႃႇဝႃႈၼႆၼႆႉ တုၵ်ႉၶမႃးၵႃႈႁိုဝ်ၵေႃႈ ယႃႇပေၵူဝ်မၼ်း၊ သုၶမႃးၵႃႈႁိုဝ်ၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမႃးၵႃႈႁိုဝ် ယႃႇပေၶၢၼ်ႉ။ ပေႃးပဵၼ်ၼၼ်မႃးၼႆၼႆႉ တၼ်ႇႁႃႇၼႆႉ မၼ်းတေတူၵ်းပႅတ်ႈ။ ပေႃးဢဝိၸ်ႉၸႃႇလပ်း သင်ႇၶႃႇရလပ်း၊ ပေႃးဢဝိၸ်ႉၸႃႇၼိရေႃးထေႃး သင်ႇၶႃႇရၼိရေႃးထႃး၊ သင်ႇၶႃႇရၼိရေႃးထေႃး ဝိၺ်ႇၺႃႇၼိရေႃးထႃး၊ ဝိၺ်ႇၺႃႇၼိရေႃးထေႃး ၼႃႇမၼိရေႃးထႃး၊ ၼႃႇမၼိရေႃးထေႃး သလႃႇယတၼၼိရေႃးထႃး၊ သလႃႇယတၼၼိရေႃးထေႃး ၽတ်ႉသၼိရေႃးထႃး၊ ၽတ်ႉသၼိရေႃးထေႃး ဝေႇတၼႃႇၼိရေႃးထႃး၊ ဝေႇတၼႃႇၼိရေႃးထေႃး တၼ်ႇႁႃႇၼိရေႃးထႃး၊ တၼ်ႇႁႃႇၼိရေႃးထေႃး ဢုပႃႇတၼိရေႃးထႃး၊ ဢုပႃႇတၼိရေႃးထေႃး ၵႃႇမၼိရေႃးထ ၵႃႇမၼိရေႃးထေႃး ဢၸႃႇတိ ဢၸရႃႇ ဢပျႃႇထိ ဢမရၼ ၼႆၵေႃႈ တူၵ်းပုတ်းၶၢတ်ႇၵႂႃႇ တူင်ႇဝူင်းလေႃး ပတိၸ်ၸသမုပ်ႉပၢတ်ႈၼႆႉ ၸၢင်ႈပၼ်ၼႃႇဝႃႈ ၶၢတ်ႇတူၵ်းပႅတ်ႈ။ ဢၼ်မီးၽၢႆႇသၢႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၼၼ်ႉၼႃႇ ပဵၼ်ပတိၸ်ၸသမုပ်ႉပၢတ်ႈ။ ဢၼ်မႃးသင်ႇသွၼ်ႁဝ်း ႁႂ်ႈႁဝ်းပေႃးႁူႉႁၼ် ပွင်ႇၸႅင်ႈလႅင်းၸႂ် ၸႅင်ႈၸႅင်ႈလႅင်းလႅင်းၼၼ်ႉ ဢၼတ်ႉတသြႃႇတေႃႇ ၼႆလႄႈ ႁဝ်းဝႃႈ ဢၼတ်ႉတသြႃႇတေႃႇလူင်ႁဝ်းၼႆႉ ဢၼ်ယူႇၽၢႆႇၶႂႃ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈပူႇထီးၼၼ်ႉ ဢၼ်ၼႆႉ မၼ်းမီးပၵ်းပိူင်ဝႆႉ ႁဝ်းတေလႆႈ ၸင်ႇတေလႆႈႁေႃးၺႃးၸပ်းမႅၼ်ႈမၼ်း တႃႇဢၼ်ႁဝ်းတေၵွႆပႅတ်ႈ တူင်ႇဝူင်းလေႃး ပတိၸ်ၸသမုပ်ႉပၢတ်ႈၼၼ်ႉ ၼႂ်းၵၢင်ၵႄႈ တၼ်ႇႁႃႇလႄႈ ဝေႇတၼႃႇ ၸင်ႇဝႃႈ ၼင်ႇၸိူဝ်းလႄႈ တေၸဵပ်းၵိူတ်ႇ ၼင်ႇၸိူဝ်းလႄႈ တေႁႂ်ႈတုၵ်ႉၶၵိူတ်ႇ။ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆ ၸႂ်တၼ်ႇႁႃႇၼႆႉ မၼ်းတိုၼ်းၵိူတ်ႇမႃးၸွမ်းၼေႃႈ။ ၼင်ႇလႄႈ တေၶႃႈတတ်းၶၢတ်ႇပႅတ်ႈ ၸႂ်တၼ်ႇႁႃႇၼၼ်ႉၼႆၵေႃႈ လွင်ႈတၢင်းဢၼ်တေထိင်းၼၼ်ႉ သွင်တူဝ်ၼႆႉ ဢဝိၸ်ႉၸႃႇၼၼ်ႉ မၼ်းပဵၼ်မိတ်ႉသႃႇတိတ်ႉထိ၊ တၼ်ႇႁႃႇၼႆႉ မၼ်းပဵၼ်မိတ်ႉသႃႇသင်ႇၵပ်ႉပ။ ၼႂ်းသွင်တူဝ်ၼႆႉ မၼ်းတိုၼ်းႁဵတ်းၵၢၼ်သေႇသေႇ။ တႃႇႁဝ်းတေၵွႆပႅတ်ႈမၼ်းလႆႈၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတဝိၸ်ႉၸႃႇ ယဝ်ႉၵေႃႈ သမ်ႇမႃႇသင်ႇၵပ်ႉပ တေႃႇတိုၵ်းသႂ်ႇတၼ်ႇႁႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈၶၢတ်ႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးလွင်ႈတၢင်းႁၼ်ၽိတ်း ပဵၼ်ၶိုၼ်ႈမႃး ပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈယဝ်ႉၵေႃႈ တူဝ်ၼႆႉမၼ်းမီးဢႃႈ၊ ဢတ်ႉတၼႆႉ မၼ်းယဵၼ်းပဵၼ်ဢၼတ်ႉတပႅတ်ႈယဝ်ႉၼႃႇ။ သင်ႇၶႃႇရ လွင်ႈတၢင်းလႅၵ်ႈလၢႆႈၶၢႆႉဝူၼ်ႉ ဢၼ်ၼိုင်ႈဢၼ်ၼိုင်ႈ မၼ်းၵိုတ်းပႅတ်ႈယဝ်ႉဢႃႈ၊ မၼ်းၶၢတ်ႇတူၵ်းပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈဢဝ်ဢၼတ်ႉတဝိၸ်ႉၸႃႇ ၵိုၵ်းၸွမ်းႁူဝ်ႁဵတ်းသဵင်ႈလႄႈ မၼ်း တႃႇမၼ်းတေဝူၼ်ႉ ဢၼ်မီးၶွပ်ႇမီးလႅၼ်ၼႆႉၵေႃႈ မၼ်းၵေႃႈၵိုတ်းပႅတ်ႈယဝ်ႉဢႃႈ။ ဝိၺ်ႇၺၢၼ်ႇ ဢၼ်တီႈၸႂ်မၼ်းႁူႉၼၼ်ႉၵေႃႈ ၶႃႈတၢႆပႅတ်ႈယဝ်ႉဢႃႈ။ ပေႃးဝိၺ်ႇၺၢၼ်ႇလပ်းၵႂႃႇၵေႃႈ ၼၢမ်ႇရုပ်ႈၼၼ်ႉၵေႃႈ ၵွႆပႅတ်ႈဢႃႈ။ တိုင်းရုပ်ႈတိုင်းၼၢမ်ႇ ၸႂ်ၸေႇတသိၵ်ႈရုပ်ႈ ပေႃးၵွႆပႅတ်ႈၵေႃႈ ပဵၼ်ၼိပ်ႉပၢၼ်ႇ။ ၵႃႈၼႂ်းသလႃႇယတၼၼႆႉၵေႃႈ ၼၼ်ႉၼင်ႇၵဝ်ႇ။ ပေႃးၼၢမ်ႇရုပ်ႈၵွႆပႅတ်ႈယဝ်ႉၵေႃႈ သလႃႇယတၼၵေႃႈ တူၵ်းၶၢတ်ႇ။ သဵင်ၼၼ်ႉၼႃႇ ဢုပ်ႉပိူင်ႇၽွင်းငမ်းလႆႈ မီးသဵင်ပိူၼ်ႈ သဵင်ႁဝ်း သဵင်ၶဝ်၊ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢၼတ်ႉတ။ ႁၢင်ႈမီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၶဝ်၊ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ မိူၼ်ၼင်ႇ တင်ႈတႄႇဢၢႆ တင်ႈတႄႇဢရသႃႇ တင်ႈတႄႇလွင်ႈတၢင်းတုမ်ႉတိူဝ်ႉ လွင်ႈတၢင်းၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းၵေႃႈတူၵ်းၶၢတ်ႇၵႂႃႇ။ ပေႃးမၼ်းတူၵ်းၶၢတ်ႇၵႂႃႇယဝ်ႉ ၽတ်ႉသၼႆႉၵေႃႈ တူၵ်းၶၢတ်ႇၵႂႃႇ။ ပေႃးၽတ်ႉသတူၵ်းၵႂႃႇ ဢဝ်ဝေႇတၼႃႇၼႆႉၵေႃႈ တူၵ်းၶၢတ်ႇၵႂႃႇ။ ဢၼ်ၼိုင်ႈလပ်းၵေႃႈ ဢၼ်ၼိုင်ႈလပ်း လပ်း လပ်း သိုပ်ႇတေႃႇၼိူင်ႈၵၼ်ၵႂႃႇ။ တူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းတိုၼ်းတေလႆႈတူၵ်းတီႈတၼ်ႇႁႃႇၼၼ်ႉၼႃႇ။ မၼ်းတေလႆႈဢွၵ်ႇတီႈတၼ်ႇႁႃႇ ၼႂ်းၵၢင်ၵႄႈတၼ်ႇႁႃႇလႄႈဝေႇတၼႃႇၼၼ်ႉ။ ဢၼ်ၼႆႉႁဝ်းဝႃႈ ဝႃႈဢၼ်လူမ်းလူမ်းမၼ်းၵႃႈ ဢၼ်တီႈတႄႉမၼ်း ဢၼ်ဢွၵ်ႇ ဢၼ်ၵွႆၼႆႉ မၼ်းတေလႆႈၵွႆတီႈတၼ်ႇႁႃႇလႄႈဝေႇတၼႃႇ ၼႂ်းၵၢင်ၵႄႈၶဝ်ၼႆႉ။ ပေႃးတၼ်ႇႁႃႇတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ဢုပႃႇတၢၼ်ႇဢၼ်ဝႃႈၼႆႉ မၼ်းမီးဢႃႈ။ ၸႂ်တိတ်းဢၼ်ၼၼ်ႉ ၸႂ်တိတ်းဢၼ်ၼၼ်ႉ မွင်းၶိင်ႇ မွင်းၶၢဝ်း မွင်းယၢမ်း ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၸိူဝ်းၼႆႉ မၼ်းမီးဢဝ်ၼႃႇ။ ပေႃးႁဝ်းၵွႆပႅတ်ႈတၼ်ႇႁႃႇႁဝ်းၵေႃႈ ၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ မၼ်းသုတ်း မၼ်းတိူၵ်ႈပႅတ်ႈယဝ်ႉၼႆ မၼ်းၵေႃႈၵွႆပႅတ်ႈယဝ်ႉၼႃႇ။ ပေႃးမိူဝ်ႈလႂ်တႄႉ တၼ်ႇႁႃႇသုတ်းမူတ်း သုတ်းၵဵင်ႈႁၢႆၵႂႃႇယဝ်ႉၼႆ တုၵ်ႉၶၼႆႉ ၸင်ႇတေသုတ်းတႄႉဝႃႈ။ ပေႃးတၼ်ႇႁႃႇတူၵ်းယဝ်ႉၼႆ ပေႃးတၼ်ႇႁႃႇဢမ်ႇပႆႇတူၵ်းၼႆ တုၵ်ႉၶဢမ်ႇပႆႇသုတ်းတႄႉဝႃႈ။ ၼႆၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ မႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ဢမ်ႇၸႂ်ႈတွင်ႉၵဝ် ဢၼတ်ႉတ။ မၼ်းၸဵပ်းတီႈလႂ်ၵေႃႈ ဢဝ်တီႈၼၼ်ႈဢွၵ်ႇ။ မၼ်းၸဵပ်းတီႈၶႃၵေႃႈ ၶႃၸဵပ်း ၶႃမီးၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၶိုၼ်ႈ ဢႅဝ်ၼႆႉမီး ဢၼ်ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸႂ်တီႈပုတ်းတီႈၶၢတ်ႇ ႁဝ်းဝႃႈ ၸႂ်ၼႆႉမၼ်းမီး ဢၼ်တီႈပုတ်းတီႈၶၢတ်ႇၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၼႆႉမီး ဢၼ်ၸဵပ်းၵႅၼ်ႇၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၸဵပ်းၵႅၼ်းတူင်ႉ တွတ်ႇၼဵတ်းသၢၼ်ႇ၊ ၸဵပ်းၵႅၼ်းတူင်ႉ တွတ်ႇၼဵတ်းသၢၼ်ႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၼႆႉပွင်ႇဝႃႈ ဝူၼ်ႉၸိူင်ႉၼႆ ဝူၼ်ႉတေႃႇထိုင်ၸဵပ်း တီႈမၼ်းပဵၼ်ယူႇၼၼ်ႉ ပေႃးႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ မၼ်းဝႃႈၼၼ်။ မၼ်းၶႂ်ႈမႃးၸဵပ်းၵေႃႈယဝ်ႉ မၢင်ပွၵ်ႈႁဝ်းတေၵႂႃႇၸႅၵ်ႇၽႄမၼ်းလႆႈ။ ဢၼ်လႂ်ပဵၼ်ႁဵတ်ႇႁႂ်ႈၸဵပ်းၼႆ ႁဝ်းတေတူၺ်းလီလီ မၼ်းတူၺ်းလႆႈ။ ဢၼ်ၸဵပ်း ဢၼ်တုၵ်ႉၶၼၼ်ႉၼႃႇ မၼ်းဢမ်ႇၸႂ်ႈၸဵပ်းၵဝ်၊ ၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ။ တတ်းတီႈၼၼ်ႈၵမ်းလဵဝ်။ တုၵ်ႉၶၶၢၼ်ၸႂ်ၼႃႇ၊ တုၵ်ႉၶၶၢၼ်ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁူဝ်ၵဝ် ၶႃၵဝ် မိုဝ်းၵဝ်၊ ႁူဝ်ၵဝ် ၶႃၵဝ် မိုဝ်းၵဝ် ဢမ်ႇမီး ဢၼတ်ႉတ။ မၢင်ပွၵ်ႈ မၼ်းဢမ်ႇတၼ်းႁၼ်ႁူဝ် မၼ်းပေႃးၸဵပ်းယဝ်ႉၼႃႇ။ မၼ်းဢမ်ႇၸႂ်ႈတေႁၼ်လႆႈငၢႆႈငၢႆႈ၊ ႁူဝ်ၸဵပ်းၼႃႇ ႁူဝ်ၶိုၼ်ႈၼႃႇ။ ဢၼ်ႁူဝ်ၼႆႉ မၼ်းတေႃႈတႄႉႁၼ်ပေႃးဢိတ်းဢႃႈ၊ ဢၼ်ၸဵပ်းၼႆႉ မၼ်းႁၼ်ထီႇ မၼ်းႁၼ်ၼမ်။ ပေႃးၵႃႈမၼ်းႁၼ်ဢၼ်လႂ်ၵေႃႈယဝ်ႉ ႁႂ်ႈႁဝ်းဝၢင်းပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁႃထၢတ်ႈႁၼ်ႁၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ၊ ႁႂ်ႈၸဵပ်းၼၼ်ႉပေႃးသုတ်း ႁႂ်ႈတုၵ်ႉၶၼၼ်ႉပေႃးသုတ်း ႁႂ်ႈဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။